ၸၢၵ်ႇၽြႃးပဵၼ်ၸဝ်ႈ ယႂ်ႇမႅၼ်ႈၼႃႇတႄႉယဝ်ႉ ထၢၼ်ႈပေႃး ၸုၼ်ႉတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်းဢပျတ်ႈၵဝ်ၶႃႈ။ မႂ်ႇသုင်ၶႃႈလုင်း။ မႂ်ႇသုင်။ လုင်းသႅင်ၶႃႈ ၼႆႉပဵၼ်တႆးၵေႃႉလီၶႃႈ ၸၢႆးလႅင်းၶႃႈ ၸၢႆးလႅင်း ၼႆႉလုင်းသႅင်ၶႃႈ။ ဢေႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ တီႈလႆႈႁူႉၸၵ်းၶႃႈ။ ယိၼ်းၸူမ်းမိူၼ်ၵၼ် မႃးၼင်ႈၵွၼ်ႇလႄႈ။ ၶႃႈ။ ႁဝ်းတေၶႆႈၼႄလွင်ႈ လုင်းႁဝ်းၶဝ် ႁဵတ်းသင် ဢၼ်ဝႃႈၼၼ်ႉ မၼ်းတေပဵၼ်တၢင်းၸွႆႈထႅမ်ပုၼ်ႈသူ တႃႇတေတင်ႈမူႇၸုမ်းၼၼ်ႉဢေႃႈ။ ႁဝ်းမႃးၵဵပ်းႁုပ်ႈ ဢၼ်တီႈႁဝ်းလႆႈႁၼ် ၵၢၼ်သူႉတုမ်ၵၼ်ၸိူဝ်းၼႆႉၼႆႉ ဢွၼ်တၢင်းသုတ်း ဝၢႆးသေသူးတွင်းယွင်ႈယေႃးယဝ်ႉၼႆႉ ႁဝ်းၶၢမ်ႇသၢၵ်ႈသေႇ လွင်ႈဢၼ်ၽြႃးပဵၼ်ၸဝ်ႈႁဵတ်းပၼ်ႁဝ်းမႃး တီႈၼႂ်းၸူဝ်ႈပၢၼ်ႁဝ်းၼၼ်ႉဢေႃႈ။ ပေႃးယဝ်ႉသမ်ႉ သေၵေႃႉၵေႃႉ ၽတ်းဢၢၼ်ႇတွၼ်ႈလိၵ်ႈ တီႈၼႂ်းၵျၢမ်းလိၵ်ႈသေယဝ်ႉ မႅင်ႇပၼ်ၵၼ် ၵႂၢမ်းသင်ႇသွၼ်တီႈတွၼ်ႈလိၵ်ႈၼၼ်ႉ ဢမ်ႇၼၼ် ဢွၼ်ၵၼ်ဢုပ်ႇဢူဝ်းၵၼ်ဢေႃႈ။ ၵမ်းလိုၼ်းသုတ်းသမ်ႉ ဝၢႆးသေၵၢၼ်သင်ႇသွၼ်ယဝ်ႉ ႁဝ်းပၼ်ႁႅင်းမူႇၸုမ်း တႃႇတေသူးတွင်းလႄႈ ႁႂ်ႈဢဝ်တၢင်းသင်ႇသွၼ် ၸႂ်ႉတိုဝ်း တီႈၼႂ်းၸူဝ်ႈပၢၼ်ၶဝ်ၼၼ်ႉသေ ႁဝ်းၵိၼ်ပွႆးၸဝ်ႈၸွမ်းၵၼ် ဢွၼ်ၵၼ်ၶုၵ်းၸႂ်လႆႈ လွင်ႈဢၼ်ၸဝ်ႈယေႇသု ၶၢမ်ႇၸုၼ်ႉဢသၢၵ်ႈပုၼ်ႈႁဝ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈ တေၸွႆႈထႅမ်သူ တႄႉတႄႉဝႃႈဝႃႈ ဢမ်ႇႁၢင်ႉၼၼ်ႉယဝ်ႉ ဢၼ်သူတေၵႂႃႇတႄႇတင်ႈ မူႇၸုမ်းႁင်းၵူၺ်းၼၼ်ႉ။ ႁဝ်းပဵၼ်ဢၼ်တိုၼ်ႇတဵၼ်ႈတႄႉဢေႃႈ လွင်ႈၼႆႉ။ ႁဝ်းထၢင်ႇႁဝ်းၸၢင်ႈတေႁဵတ်းလႆႈ တႅတ်ႈၼႅတ်ႈလီငၢမ်းယူႇဢေႃႈ။ ၸွင်ႇသူတေၸွႆႈႁဝ်းလႆႈၼႆ ၸၢႆးလႅင်း။ ၸွႆႈလႆႈယူႇၼႃႇ တႆးၵေႃႉ ႁဵတ်းသင်လႄႈ ဢမ်ႇၸွႆႈလႆႈ။ ပေႃးသူတႄႇတင်ႈမူႇၸုမ်းသူယဝ်ႉယဝ်ႉ ႁဝ်းတေသူးတွင်းပၼ်သူယူႇတႃႇသေႇဢေႃႈ။ ၸူမ်းၶႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈ ယႂ်ႇမႅၼ်ႈၼႃႇတႄႉယဝ်ႉ ထၢၼ်ႈပေႃး ၸုၼ်ႉတူဝ်ၸဝ်ႈၵဝ်ႇ ၶၢမ်ႇတၢႆတၢင်းဢပျတ်ႈၵဝ်ၶႃႈ။ မၢင်မိူဝ်ႈမၢင်ပွၵ်ႈ ၶႃႈလႆႈႁဵတ်းၽိတ်းထႅင်ႈ ၽြႃးပဵၼ်ၸဝ်ႈႁၵ်ႉၶႃႈၼႃႇလႄႈ ဝၢင်းၶႂၢင်းပၼ်ၵမ်းထီႉသွင် ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇယုပ်ႈယွမ်းၵႂႃႇ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇမီးဝၼ်းသုတ်းသဵင်ႈ ၶႃႈဢမ်ႇတဵမ်ထူၼ်ႈ ဢမ်ႇမူတ်းၸၢင်ႇသေတႃႉၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းႁၵ်ႉၶႃႈ ႁၵ်ႉၶႃႈယူႇ ၶႃႈယွင်ႈယေႃး တၢင်းႁၵ်ႉၸဝ်ႈ ၶႃႈၼပ်ႉဢၢၼ်း တၢင်းႁၵ်ႉၸဝ်ႈ တၢင်းႁၵ်ႉၸဝ်ႈ ဢၼ်ႁၢင်ႈၼိူဝ်ၶႃႈ ဢမ်ႇယုပ်ႈယွမ်း